မႂ်ႇသုင်ပီႈၼွင်ႉတႆး ၽႅၼ်ႇလိၼ်ယႂ်ႇႁဝ်းၶႃႈ မႃးႁူပ်ႉၺႃးၵၼ်ထႅင်ႈဝၼ်းၼိုင်ႈ။ မိူဝ်ႈၼႆႉ ဝၼ်းထီႉ 1 လိူၼ်ထူၼ်ႈ 11 2020 ၶႃႈ၊ ပီတႆးၶႃႈၵေႃႈ 2114 ၼီႈ။ မိူဝ်ႈၼႆႉ ဝၼ်းဢႃးတိတ်ႉၼႆႉၼေႃႈ၊ လိူၼ်ပဵၼ်မိူင်းၸိုင်ႈထႆးၵေႃႈ လိူၼ် 12 လွင်ႈ 1 ၶမ်ႈၶႃႈ။ မိူင်းသၼ်လွႆၸိုင်ႈတႆးၶႃႈၵေႃႈ တိုၵ်ႉပဵၼ်လိူၼ် 11 လွင်ႈ 1 ၶမ်ႈၼႆႉၼေႃႈ။ ဢေႃႈၶႃႈ ယၢမ်းလဵဝ် တီႈၼႂ်းမိူင်းသၼ်လွႆၸိုင်ႈထႆးၵေႃႈ တေမီးဝႆႉ ငၢၼ်းပွႆးၼႆႉၼေႃႈ လွႆးၵထူင်း ဝႃႈၸိူင်ႉၼႆၶႃႈ။ ဢေႃႈၶႃႈ ၶမ်ႈၶိုၼ်းၼႆႉၵေႃႈ ဝၼ်းၼႆႉၼႆႉၼေႃႈ ၶႃႈၸၢႆးၼုမ်ႇၵေႃႈ တေမီးၶၢဝ်ႇၼႆႉၼေႃႈ မႃးၼႄပီႈၼွင်ႉ ၽူႈပၼ်ႁႅင်းၶႃႈ ၵႂႃႇၸွမ်းၵၼ်ထႅင်ႈၼႆႉၼေႃႈ။ ႁဝ်းၶႃႈ မႃးဢုပ်ႇမႃးလၢတ်ႈ လွင်ႈၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်း ၵႂႃႇၸွမ်းၵၼ်ၼႆႉၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉ ႁဝ်းၶႃႈ တႆးၶႃႈ ၸၢႆးၼုမ်ႇ ႁၼ်ဝႃႈ ယၢမ်းလဵဝ်ၼႆႉၼေႃႈ တေလႆႈႁၼ်ဝႃႈ ၶၢဝ်ႇတႆးႁဝ်းၶႃႈ ဢမ်ႇၶိုတ်းပိူၼ်ႈၼႆႉၼေႃႈ။ ဢၼ်ၼႆႉ ပဵၼ်လွင်ႈဢၼ်ပဵၼ်တႄႉမီးတႄႉယူႇယၢမ်းလဵဝ်ၼႆႉၼေႃႈ။ ၼႂ်းပီႈၼွင်ႉတႆးႁဝ်းၶႃႈ ဝူၼ်ႉဝႃႈ ၸွင်ႇမၼ်းမၢၼ်ႇမႅၼ်ႈယူႇၶႃႈႁႃႉၼႆႉၼေႃႈ တီႈဝႃႈ ၶၢဝ်ႇတႆးႁဝ်းၶႃႈ ဢမ်ႇၶိုတ်းပိူၼ်ႈၼႆႉၼေႃႈ။ ဢၼ်ၼႆႉ ဝူၼ်ႉဝႃႈ ပီႈၼွင်ႉတႆးႁဝ်းၶႃႈ ႁၼ်ထိုင်ၸိူင်ႉႁိုဝ်ၼႆႉၼေႃႈ။ ပေႃးၶႃႈတေမႃးတူၺ်း ဢမ်ႇဝႃႈတေပဵၼ်ၶၢဝ်ႇမၢၼ်ႈၵေႃႈလီ ၶၢဝ်ႇထႆးၵေႃႈလီ ၶၢဝ်ႇမိူင်းလႂ်သေဢမ်ႇဝႃႈၼႆႉၼေႃႈ ပိူၼ်ႈတေမီးလၢႆၽႃႇသႃႇၶႃႈ။ မိူၼ်ၼင်ႇ ၶၢဝ်ႇထႆးၵေႃႈလီ ပိူၼ်ႈတေမီး ၽၢႆႇဢင်းၵိတ်ႉၵေႃႈမီးၶႃႈ၊ ၽၢႆႇတၢင်ႇပရထဵတ်ႈၼႆႉၼေႃႈ ပိူၼ်ႈဝႃႈ ၽၢႆႇတၢင်ႇပရထဵတ်ႈၵေႃႈတေမီး ပဵၼ်ဝႆႉၸိူင်ႉၼၼ်ၶႃႈ။ ၵူၺ်း ၶၢဝ်ႇတႆးႁဝ်းၶႃႈ ဝၼ်းမိူဝ်ႈၼႆႉ ဢမ်ႇပဵၼ်ဝႆႉၸိူင်ႉၼၼ်ၼႆႉၼေႃႈ။ ႁဵတ်းသင်လႄႈဝႃႈ ၸိူင်ႉၼႆၼႆႉ ႁဝ်းၶႃႈတေလႆႈႁၼ်ဝႃႈ ၶၢဝ်ႇတႆးႁဝ်းၶႃႈၼၼ်ႉၼႆႉ မီးၶၢဝ်ႇတွၼ်ႈတႃႇပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ လႆႈႁပ်ႉလႆႈထွမ်ႇၵူၺ်းၼႆႉၼေႃႈ။ ၵူၺ်း ႁဝ်းမႃးတူၺ်း မိူၼ်ၼင်ႇၸၢဝ်းၶိူဝ်းပိူၼ်ႈၼႆႉၼေႃႈ ဢမ်ႇဝႃႈတေပဵၼ်ပီႈၼွင်ႉထႆးၵေႃႈလီ ပီႈၼွင်ႉလၢဝ်းၵေႃႈယႃႇ ယဝ်ႉၵေႃႈ ပီႈၼွင်ႉၵူၼ်းတၢင်ႇဝၢၼ်ႈတၢင်ႇမိူင်း ဢမ်ႇလႆႈႁူႉၵႂၢမ်းႁဝ်းၶႃႈ ဝၼ်းမိူဝ်ႈၼႆႉ တီႈပိူၼ်ႈဢမ်ႇႁူႉၵႂၢမ်းတႆး ဢမ်ႇမေႃၵႂၢမ်းတႆးၼႆၵေႃႈ ပိူၼ်ႈဢမ်ႇႁူႉၶႃႈ။ ၵူၺ်း ပိူၼ်ႈတေလႆႈႁၼ်ၶၢဝ်ႇသိုၵ်းၶၢဝ်ႇသိူဝ် ၶၢဝ်ႇပၢင်တိုၵ်း ၸႃႉၵႂႃႇၸိူဝ်းၼႆႉၶႃႈ ပိူၼ်ႈၵေႃႈဢမ်ႇပွင်ႇၸႂ်လႄႈ ဢမ်ႇႁူႉၸၵ်းတီႈပွင်ႇမၼ်းၼႆႉၼေႃႈ။ သင်ဝႃႈႁဝ်းၶႃႈတေမူၼ်ႉမႄး မိူၼ်ၼင်ႇဝႃႈ မီးၽၢႆႇထႆး ယဝ်ႉၵေႃႈမီးၽၢႆႇမၢၼ်ႈၵေႃႈလီၶႃႈ မီးၽၢႆႇဢင်းၵိတ်ႉၼႆႉၼေႃႈ ဢၼ်ၼႆႉၵေႃႈ ၽၢႆႇတၢင်ႇပရထဵတ်ႈၼႆႉၵေႃႈ သမ်ႉၼိုင်ႈၶႅၼ်းလီၶႃႈ။ မိူၼ်ၼင်ႇႁဝ်းဝႃႈ ဝၼ်းမိူဝ်ႈၼႆႉၼေႃႈ ၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ မိူၼ်ၼင်ႇပၢင်လိူၵ်ႈတင်ႈ တေမီးၶိုၼ်ႈ ၼႂ်းဝၼ်းထီႉ 8 ၼႆႉၼႆႉၼေႃႈ မိူဝ်ႈၼႆႉၵေႃႈ ဝၼ်းထီႉ 1 ယဝ်ႉ ၵိုတ်းၶၢဝ်းယၢမ်းထႅင်ႈ 7 ဝၼ်းၵူၺ်းၼႆႉၼေႃႈ ႁဝ်းၶႃႈ ဢွၵ်ႇမႃးပိုၼ်ၽႄႈၶေႃႈမုၼ်းပၼ် ဢမ်ႇဝႃႈတေပဵၼ်ၽၢႆႇထႆး ဢမ်ႇဝႃႈတေပဵၼ်ၽၢႆႇတၢင်ႇပရထဵတ်ႈၼႆႉၼေႃႈ ဢၼ်ၼႆႉၵေႃႈ တေပဵၼ်လွင်ႈလီ တွၼ်ႈတႃႇပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉၼေႃႈ ၼင်ႇႁိုဝ်ပိူၼ်ႈပေႃးတေလႆႈႁူႉလွင်ႈတၢင်း လွင်ႈၵၢၼ်ဢုပ်ႉပိူင်ႇဝၢၼ်ႈမိူင်းၶွင် လူင်ပွင်ၸိုင်ႈမၢၼ်ႈလႄႈ သိုၵ်းမၢၼ်ႈၼႆႉၼေႃႈ မႃးပီယၢဝ်းၶၢဝ်းႁိုင်ၼႆႉၼေႃႈ ၶၢဝ်းတၢင်း 73 ပီမိူင်းၶႃႈ ဢၼ်ၼႆႉၶႃႈ။ ယၢမ်းလဵဝ်ၼႆႉ တေလႆႈႁၼ်ဝႃႈ မီးပီႈၼွင်ႉတႆးႁဝ်းၶႃႈ မၢင်ၵေႃႉမၢင်ၵူၼ်း တီႈယူႇၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ တီႈဢၼ်ဢမ်ႇလႆႈယၢမ်ႈထုၵ်ႇသိုၵ်းမၢၼ်ႈလႄႈ လူင်ပွင်ၸိုင်ႈမၢၼ်ႈၶဝ် ၵိၼ်ၼဵၵ်းတဵၵ်းတဵင် ပေႉၵိၼ်လူလၢႆ ႁႅမ်တၢႆၸိူဝ်းၼၼ်ႉၼႆႉၼေႃႈ ၵေႃႈမႃးလၢတ်ႈဝႃႈ လူင်ပွင်ၸိုင်ႈမၢၼ်ႈလႄႈ သိုၵ်းမၢၼ်ႈၼႆႉ လီၶႅမ်ႉလႅပ်ႈယူႇၼႆႉၼေႃႈ။ ဢၼ်ၼႆႉဝူၼ်ႉဝႃႈ ပီႈၼွင်ႉတႆးႁဝ်းၶႃႈ ႁၼ်ထိုင်ၸိူင်ႉႁိုဝ်ၼႆ ၶႃႈၸၢႆးၼုမ်ႇဝူၼ်ႉဝႃႈ ဝၼ်းမိူဝ်ႈၼႆႉ ၵူၼ်းဢၼ်တေဢွၵ်ႇမႃးယုၵ်ႉယွင်ႈလႄႈ ယွင်ႈဢၢမ်း ၸၢဝ်းၶိူဝ်းပိူၼ်ႈၼႆႉၼေႃႈ ဝူၼ်ႉဝႃႈ ယဵၼ်းပဵၼ်ၸၢဝ်းၶိူဝ်းပိူၼ်ႈၵႂႃႇယဝ်ႉၵေႃႈ ၸၢင်ႈပဵၼ်လႆႈၶႃႈ။ တူဝ်ပဵၼ်တႆး ၵူၺ်းၸႂ်ၼၼ်ႉ ၵႂႃႇႁၵ်ႉၸိူဝ်ႉၶိူဝ်းပိူၼ်ႈယဝ်ႉၼႆႉၼေႃႈ။ ၶႃႈၸၢႆးၼုမ်ႇဝူၼ်ႉဝႃႈၸိူင်ႉၼၼ်ၼႆႉၼေႃႈ။ ႁဝ်းၶႃႈတေလႆႈႁၼ်ဝႃႈ ၼႂ်းၶၢဝ်းတၢင်း 70 ပီပၢႆၼႆႉၼေႃႈ ပီႈၼွင်ႉတႆးႁဝ်းၶႃႈ ၵူႈတီႈၵူႈတၢင်း ၵူႈဝၢၼ်ႈၵူႈမိူင်းၼႆႉၵေႃႈ တေလႆႈႁူႉၵၼ်ၶႃႈ။ သိုၵ်းမၢၼ်ႈၶဝ် ၶဝ်ႈမႃး ပေႉၵိၼ်လူလၢႆႁႅမ်တၢႆ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ မႃးၵေႃႈ တင်းၼမ်တင်းလၢႆၼႆႉၼေႃႈ။ ဢၼ်ၼႆႉ သင်သမ်ႉမႃးတိုၵ်ႉယုၵ်ႉယွင်ႈ လႄႈ ယွင်ႈဢၢမ်းဝႃႈ လူင်ပွင်ၸိုင်ႈမၢၼ်ႈလႄႈ သိုၵ်းမၢၼ်ႈၶဝ် တိုၵ်ႉလီယူႇၼႆ ၶႃႈၸၢႆးၼုမ်ႇႁၼ်ထိုင်ဝႃႈ ဢမ်ႇၸႂ်ႈၵူၼ်း ဢၼ်ႁၵ်ႉၸိူဝ်ႉၶိူဝ်း ၸိူဝ်ႉၸၢတ်ႈလႄႈ ဝၢၼ်ႈမိူင်းယဝ်ႉၼႆႉၼေႃႈ။ သင်ဝႃႈႁဝ်းၶႃႈႁၵ်ႉ ၸိူဝ်ႉၶိူဝ်းဝၢၼ်ႈမိူင်းတူဝ်ၸဝ်ႈၵဝ်ႇၼႆႉၼေႃႈ။ ဢၼ်ၼႆႉဝူၼ်ႉဝႃႈ လူဝ်ႇလႆႈပၼ်ႁႅင်းတႆးႁဝ်းၶႃႈ လႄႈ လူဝ်ႇလႆႈႁၵ်ႉၸိူဝ်ႉၸၢတ်ႈဝၢၼ်ႈမိူင်းၼႆႉၼေႃႈ။ ဢမ်ႇမီးၽႂ်တေမႃးႁၵ်ႉႁဝ်းၶႃႈလႆႈၶႃႈ။ ႁဝ်းၶႃႈမႃးတူၺ်း မိူၼ်ၼင်ႇၵႆႇၼႆႉၵေႃႈ မၼ်းၵေႃႈႁၵ်ႉၵႆႇမိူၼ်ၵၼ်ၶိုၼ်းၵူၺ်းၶႃႈ။ ႁၵ်ႉလုၵ်ႈႁၵ်ႉလၢင်းမၼ်းၵူၺ်း တူၺ်းၶႃႈလႄႈ။ လုၵ်ႈၵႆႇတူဝ်ၼိုင်ႈလႄႈတူဝ်ၼိုင်ႈၼႆႉၼေႃႈ ပေႃးမႃး မၼ်းၵေႃႈတေသၵ်း တေယၵ်ႉယဝ်ႉၶႃႈ။ ဢၼ်ၼႆႉၶႃႈ မၼ်းတေဢမ်ႇပဵၼ်ၵႂႃႇလႆႈၼႆႉၼေႃႈ။ ၸိူဝ်ႉၶိူဝ်းပိူၼ်ႈတေမႃးႁၵ်ႉၸိူဝ်ႉၶိူဝ်းႁဝ်း ဢၼ်ၼႆႉဝူၼ်ႉၽိတ်းယဝ်ႉၼႆႉၼေႃႈ။ ၶႃႈၸၢႆးၼုမ်ႇဝူၼ်ႉဝႃႈၸိူင်ႉၼၼ်ၼႆႉၼေႃႈ။ ၵေႃႉၼၼ်ႉတိုၵ်ႉမီးတၢင်းဝူၼ်ႉဝႆႉၸိူင်ႉၼႆၼႆႉၼေႃႈ။ ဢၼ်ၼႆႉၵေႃႈဝူၼ်ႉဝႃႈ ပီႈၼွင်ႉတႆးႁဝ်းၶႃႈ ၵမ်ႈၼမ်တႄႉၵေႃႈ တေႁၵ်ႉၸိူဝ်ႉၶိူဝ်း ၸိူဝ်ႉၸၢတ်ႈလႄႈဝၢၼ်ႈမိူင်းၵၼ်ၵမ်ႈၼမ်ၶႃႈ။ ဝူၼ်ႉဝႃႈပဵၼ်ဝႆႉၸိူင်ႉၼၼ်ၼႆႉၼေႃႈ။ မီးပီႈၼွင်ႉတႆးႁဝ်းၶႃႈ မၢင်ၵေႃႉ ယဝ်ႉၵေႃႈ မၢင်ၵူၼ်းၵူၺ်းၼႆႉၼေႃႈ တီႈဢၼ်ဢွၵ်ႇမႃးလၢတ်ႈဝႃႈ သိုၵ်းမၢၼ်ႈလႄႈ လူင်ပွင်ၸိုင်ႈမၢၼ်ႈ ယၢမ်းလဵဝ်ၼႆႉ လီယူႇၼႆႉၼေႃႈ။ ဢၼ်ၼႆႉၵေႃႈ ဝူၼ်ႉဝႃႈပဵၼ်ဝႆႉၸိူင်ႉၼၼ်ၼႆႉၼေႃႈ။ ၵေႃႉၼၼ်ႉ တေဢွၵ်ႇမႃးလၢတ်ႈၼႆႉၵေႃႈ ဢမ်ႇႁၵ်ႉၸိူဝ်ႉၶိူဝ်းလႄႈဝၢၼ်ႈမိူင်းတူဝ်ၸဝ်ႈၵဝ်ႇၼႆႉၼေႃႈ။ လၢတ်ႈလႆႈၸိူင်ႉၼႆၶႃႈ။ ဢမ်ႇဝႃႈတေပဵၼ်ၼႆႉၼေႃႈ သိုၵ်းမၢၼ်ႈမိူဝ်ႈပၢၼ်ၵွၼ်ႇပူၼ်ႉမႃးၼၼ်ႉၼႆႉၼေႃႈ ပၢၼ်ပေႃႈထဝ်ႈမႄႈထဝ်ႈႁဝ်းၶႃႈၼၼ်ႉၼႆႉၼေႃႈ ပၢၼ်တႅပ်းသီႇတႅပ်းၼႆႉၼေႃႈ သိုၵ်းမၢၼ်ႈၼႆႉၵေႃႈ ဢဝ်တၢႆပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ တင်းၼမ် ယဝ်ႉၵေႃႈတင်းလၢႆၶႃႈ။ ယဝ်ႉၵေႃႈ ဢဝ်ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်း လႆႈတုၵ်ႉၶမႃးၵေႃႈ ပီယၢဝ်းၶၢဝ်းႁိုင်ၼႆႉၼေႃႈ။ မိူၼ်ၼင်ႇမိူဝ်ႈပူၼ်ႉမႃး ၶၢဝ်းတၢင်း 3-4 လိူၼ်ၼႆႉၵူၺ်းၼႆႉၼေႃႈ တီႈၸႄႈဝဵင်းၵျွၵ်ႉမႄး သိုၵ်းမၢၼ်ႈလႆႈၵႂႃႇယိုဝ်းတၢႆ ပီႈၼွင်ႉၵျွၵ်ႉမႄးထႅင်ႈၼႆႉၼေႃႈ ၸိုဝ်ႈႁွင်ႉဝႃႈ ပေႃႈလုင်းသူႉ ဢႃႇသၢၵ်ႈ 50 ပၢႆၼႆႉၼေႃႈ။ ဢၼ်ၼႆႉ သိုၵ်းမၢၼ်ႈၼႆႉ တိုၵ်ႉလီယူႇၶႃႈႁႃႉၼႆႉၼေႃႈ တီႈဢၼ်မႃးၶႃႈႁႅမ်တၢႆ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉၼႆႉၼေႃႈ။ ဢၼ်ၼႆႉ ဢမ်ႇဝႃႈၸဝ်ႈၵဝ်ႇ ၵႂႃႇယူႇတီႈလႂ်မႃး ဢမ်ႇလႆႈႁူႉ ဢမ်ႇလႆႈယိၼ်းၶၢဝ်ႇႁႃႉၼႆႉၼေႃႈ တီႈမၢၼ်ႈမႃးႁႅမ်တၢႆၵူၼ်းမိူင်းတႆးႁဝ်းၶႃႈၼႆႉၼေႃႈ သမ်ႉတိုၵ်ႉမႃးယွင်ႈမႃးဢၢမ်းဝႃႈ သိုၵ်းမၢၼ်ႈၼႆႉလီယူႇၼႆႉၼေႃႈ။ ဢၼ်ၼႆႉ ႁိုဝ်ဝႃႈ ၸဝ်ႈၵဝ်ႇပဵၼ်ၵူၼ်းႁူၼူၵ်ႇၶႃႈၼႆႉၼေႃႈ။ ဢၼ်ၼႆႉၵေႃႈ ဝူၼ်ႉဝႃႈ ပဵၼ်ၵူၼ်းၸိူင်ႉႁိုဝ်ၼႆႉၼေႃႈ ဢမ်ႇႁူႉၶၢဝ်ႇ ဢမ်ႇႁၼ်ၶၢဝ်ႇႁႃႉၼႆႉၼေႃႈ။ ဢၼ်ၼႆႉၵေႃႈ လီဢၢမ်းတႄႉၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈတေလႆႈႁၼ်ဝႃႈၼႆႉၼေႃႈ ပီႈၼွင်ႉတႆးႁဝ်းၶႃႈ ၵမ်ႈၼမ်တႄႉၵေႃႈ တေႁၵ်ႉၸိူဝ်ႉၶိူဝ်းလႄႈဝၢၼ်ႈမိူင်းၵၼ်ယူႇၼႆႉၼေႃႈ။ ဢေႃႈၶႃႈ ၵေႃႈၼင်ႇယၢမ်းလဵဝ်ၼႆႉ ၼႂ်းမိူင်းႁူမ်ႈတုမ် တေမီးပၢင်လိူၵ်ႈတင်ႈၼႆႉၼေႃႈ ပီႈၼွင်ႉထႆးႁဝ်း ပိူၼ်ႈၵေႃႈ ဢမ်ႇဝႃႈတေပဵၼ်ပီႈၼွင်ႉထႆး ပီႈၼွင်ႉလၢဝ်း ၸႃႉၵေႃႈၸိူင်ႉၼႆၶႃႈ ပိူၼ်ႈၵေႃႈသူၼ်ၸႂ်ၼႆႉၼေႃႈ ထၢမ်မႃးၼႂ်းၶွမ်းမႅၼ်ႉၼႆႉၼေႃႈ ၶႃႈၸၢႆးၼုမ်ႇၼႆႉၼေႃႈ ဝႃႈလွင်ႈတၢင်းပဵၼ်ၸိူင်ႉႁိုဝ်ၼႆႉၼေႃႈ လွင်ႈပၢင်လိူၵ်ႈတင်ႈပွၵ်ႈၵမ်းၼႆႉ လႄႈ မိူဝ်ႈပူၼ်ႉမႃး ပၢင်လိူၵ်ႈတင်ႈပီ 2015 ၼၼ်ႉ မိူၼ်ၵၼ်ယူႇႁႃႉၼႆႉၼေႃႈ။ ဢၼ်ၼႆႉၵေႃႈ ပီႈၼွင်ႉထႆးၶဝ် ပိူၼ်ႈၵေႃႈထၢမ်မႃးတင်းၼမ်ၶႃႈ။ ၵွပ်ႈဝႃႈ ပီႈၼွင်ႉတႆးႁဝ်းၶႃႈ ၵမ်ႈၼမ် ဢမ်ႇပေႃးၶႂ်ႈလၢတ်ႈၵႂၢမ်းထႆးၵၼ်ၼႆႉၼေႃႈ ဝူၼ်ႉဝႃႈၸိူင်ႉႁိုဝ် ဢၼ်ၼႆႉၵေႃႈ ၶႃႈၸၢႆးၼုမ်ႇၵေႃႈ ဢမ်ႇႁူႉမိူၼ်ၵၼ်ၼႆႉၼေႃႈ။ ၵမ်ႈၼမ် ၶၢဝ်ႇတႆးႁဝ်းၶႃႈ တီႈဢၼ်မီးဝႆႉယူႇယၢမ်းလဵဝ် ဢမ်ႇပေႃးၶႂ်ႈလၢတ်ႈၵႂၢမ်းထႆးၵၼ်ၶႃႈ။ လၢတ်ႈၵႂၢမ်းတႆး ပီႈၼွင်ႉထႆးၶဝ်ၼႆႉ ပိူၼ်ႈၵေႃႈဢမ်ႇႁူႉၵႂၢမ်းႁဝ်းၶႃႈ။ ၸိူဝ်းဢၼ်ႁူႉၵေႃႈတေမီးၼႆႉ ဝူၼ်ႉဝႃႈၵမ်ႈဢေႇၵူၺ်းၼေႃႈ။ တီႈၸိူဝ်းဢၼ်တီႈပိူၼ်ႈဢမ်ႇႁူႉၼႆႉ ဝူၼ်ႉဝႃႈၵမ်ႈၼမ်ၶႃႈ တီႈပိူၼ်ႈဢမ်ႇႁူႉၵႂၢမ်းႁဝ်းၼႆႉၼေႃႈ။ ဢၼ်ၼႆႉၵေႃႈ သင်ဝႃႈႁဝ်းၶႃႈမီး လၢတ်ႈပႃးၵႂၢမ်းထႆးၵၼ်ၼမ်ၼမ်ၵေႃႈ တေပဵၼ်လွင်ႈလီယူႇၶႃႈ။ ၸၢႆးၼုမ်ႇဝူၼ်ႉဝႃႈၸိူင်ႉၼၼ်ၼႆႉၼေႃႈ ပိူၼ်ႈၵေႃႈတေလႆႈႁူႉလွင်ႈဝၢၼ်ႈလွင်ႈမိူင်းႁဝ်းၼႆႉၼေႃႈ။ သင်ဝႃႈႁဝ်းၶႃႈလၢတ်ႈၵႂၢမ်းတႆးၵူၺ်းၵေႃႈ လီယူႇမိူၼ်ၼၼ်ၶႃႈၵူၺ်း။ ၵူၼ်းဢၼ်တေလႆႈႁူႉလႆႈယိၼ်းၵေႃႈ ပဵၼ်ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၶိုၼ်းၵူၺ်းၼႆႉၼေႃႈ။ ၸၢဝ်းၶိူဝ်းပိူၼ်ႈတႄႉၵေႃႈ ဢမ်ႇပွင်ႇၸႂ်လႄႈ ဢမ်ႇၶဝ်ႈၸႂ်ၼႆႉၼေႃႈ။ သင်ဝႃႈႁဝ်းၶႃႈလၢတ်ႈပၼ်ၵႂၢမ်းထႆး လၢတ်ႈပၼ်ၵႂၢမ်းဢင်းၵိတ်ႉၼႆႉၼေႃႈ ဢၼ်ၼႆႉတေလႆႈဝႃႈႁဝ်းၶႃႈ ပိုၼ်ၽႄႈပၼ်လွင်ႈမိူင်းတႆးႁဝ်းၶႃႈ ႁႂ်ႈပိူၼ်ႈလႆႈႁူႉ လၢႆလၢႆၸၢဝ်းၶိူဝ်း ဢမ်ႇဝႃႈတေပဵၼ်ပီႈၼွင်ႉထႆး ဢမ်ႇဝႃႈတေပဵၼ်ပီႈၼွင်ႉတၢင်ႇပရထဵတ်ႈၶဝ်ၼႆႉၼေႃႈ ဢၼ်ၼႆႉပိူၼ်ႈၵေႃႈတေလႆႈႁပ်ႉႁူႉၶႃႈ။ ၵွပ်ႈဝႃႈပိူၼ်ႈပွင်ႇၸႂ်လႄႈၶဝ်ႈၸႂ်ၼႆႉၼေႃႈ။ ဝၼ်းမိူဝ်ႈၼႆႉ ၶၢဝ်ႇတႆးႁဝ်းၶႃႈ တေလႆႈႁၼ်ဝႃႈ ၵေႃႉၼၼ်ႉ လၢတ်ႈၵႂၢမ်းထႆး လၢတ်ႈၵႂၢမ်းဢင်းၵိတ်ႉၼႆႉၼေႃႈ ဢၼ်ၼႆႉၵေႃႈ ဢမ်ႇပေႃးၶႂ်ႈမီးၼႆႉၼေႃႈ ပဵၼ်ဝႆႉၸိူင်ႉၼၼ်ၶႃႈ။ ဢၼ်ၼႆႉႁဝ်းၶႃႈ ဝူၼ်ႉဝႃႈ ထိုင်ၶၢဝ်းယၢမ်းယဝ်ႉၼႆႉၼေႃႈ တီႈႁဝ်းၶႃႈ တေမူၼ်ႉမႄးၵၼ်ၵႂႃႇၼႆႉၼေႃႈ ဝူၼ်ႉဝႃႈ ထုၵ်ႇလီမူၼ်ႉမႄးၶႃႈ။ သင်ဝႃႈၶႃႈမူၼ်ႉမႄး ၶၢဝ်ႇတႆးႁဝ်းၶႃႈ တေၶိုတ်းတၼ်းပိူၼ်ႈယူႇၶႃႈႁႃႉၼႆ ဝူၼ်ႉဝႃႈ ဢမ်ႇၶိုတ်းတၼ်းၶႃႈ။ ၵွပ်ႈဝႃႈၶႃႈလၢတ်ႈယူႇ ၵႂၢမ်းတႆးႁဝ်းၶႃႈၵူၺ်းၼေႃႈ။ ဢၼ်ၼႆႉ တီႈၶႃႈတေမႃးလၢတ်ႈ ဢမ်ႇၸႂ်ႈဝႃႈ ၵႂၢမ်းတႆးႁဝ်းၶႃႈ ဢမ်ႇလီဢမ်ႇၵျႃႉ မၼ်းၵေႃႈလီယူႇၶႃႈ။ ၵူၺ်း ပိူၼ်ႈၵေႃႈဢမ်ႇႁူႉၵႂၢမ်းႁဝ်းၼႆၼေႃႈ သင်ႁဝ်းၶႃႈဢမ်ႇလၢတ်ႈၵႂၢမ်းပိူၼ်ႈၶႃႈ။ ဢၼ်ၼႆႉၶႃႈ လွင်ႈယႂ်ႇမၼ်းၼႆၶႃႈၼေႃႈ။ ၵႂၢမ်းတႆးႁဝ်းၵေႃႈ ၸိုဝ်ႈၸႂ်ႈယူႇၶႃႈ မႅၼ်ႈယူႇၶႃႈ လီယူႇၶႃႈ ၵူၺ်းပေႃးၶႃႈလၢတ်ႈၵႂၢမ်းတႆးႁဝ်း ပိူၼ်ႈၵေႃႈတေဢမ်ႇပွင်ႇၸႂ်လႄႈ ဢမ်ႇၶဝ်ႈၸႂ်ၼႆၶႃႈၼေႃႈ။ ၵွပ်ႈဝႃႈ ႁဝ်းၶႃႈႁဵတ်းၶၢဝ်ႇဢၼ်ဝႃႈၼႆႉ ႁဝ်းၶႃႈတူၺ်းၶၢဝ်ႇပိူၼ်ႈၶႃႈလႄႈ ဢမ်ႇဝႃႈတေပဵၼ်ၶၢဝ်ႇထႆး ဢမ်ႇဝႃႈတေပဵၼ်ၶၢဝ်ႇၵူႈမိူင်းမိူင်း ပိူၼ်ႈတေမီးၽၢႆႇၶၢဝ်ႇပိူၼ်ႈမီးၶႃႈ ဢမ်ႇဝႃႈတေပဵၼ်ၽၢႆႇတၢင်ႇပရထဵတ်ႈၵေႃႈလီ ၼႆၶႃႈ ပဵၼ်ဝႆႉၸိူင်ႉၼၼ်ၼႆၼေႃႈ။ ႁဝ်းၶႃႈလၢတ်ႈၵႂႃႇလၢႆလၢႆၽႃႇသႃႇၶႃႈ ဢမ်ႇဝႃႈတေပဵၼ်ၽႃႇသႃႇထႆး ဢမ်ႇဝႃႈတေပဵၼ်ၽႃႇသႃႇဢင်းၵိတ်ႉၼႆၼေႃႈ ဢၼ်ၼႆႉပိူၼ်ႈပေႃးတေလႆႈႁူႉလႆႈႁၼ်ၶႃႈ။ သင်ဝႃႈၶႃႈလၢတ်ႈၵႂၢမ်းႁဝ်းၵူၺ်းၼႆၼေႃႈ ပိူၼ်ႈၵေႃႈဢမ်ႇႁူႉလႄႈ ဢမ်ႇၶဝ်ႈၸႂ် ပဵၼ်ဝႆႉၸိူင်ႉၼၼ်ၶႃႈ ပီႈၼွင်ႉတႆး ၽႅၼ်ႇလိၼ်ယႂ်ႇၶႃႈ။ ဢေႃႈၶႃႈ ဢၼ်ၼႆႉ ပွင်ႇဝႃႈ ပီႈၼွင်ႉတႆးႁဝ်းၶႃႈၼႆႉၵေႃႈ မီးၶႂၢမ်းထၢမ်ၼႆႉၵေႃႈ သမ်ႉတေမီးၶႂၢမ်းတွပ်ႇၼႆၼေႃႈ သမ်ႉတေထၢမ်ဝႃႈ ႁဵတ်းသင် ၸၢႆးၼုမ်ႇႁဝ်းဢမ်ႇလၢတ်ႈလႃႇၼႆၼေႃႈ။ မိူၼ်ၼင်ႇတီႈႁဝ်းၶႃႈ ၸၢႆးၼုမ်ႇပွင်ပဵၼ်ၼႆတႄႉၼႆၼေႃႈ မိူၼ်ၼင်ႇၵႂၢမ်းထႆးၼႆႉၵေႃႈ ၵႆႉၵႆႉလၢတ်ႈပၼ်ယူႇၼႆၼေႃႈ ၵူၺ်းမိူၼ်ၼင်ႇၵႂၢမ်းတၢင်ႇပရထဵတ်ႈ ၵႂၢမ်းဢင်းၵိတ်ႉတႄႉၵေႃႈ ဢမ်ႇမေႃၼႆၼေႃႈ ဢၼ်ၼႆႉၼေႃႈ ဢၼ်ၼႆႉၵေႃႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ်ၶႃႈ ၵွပ်ႈဝႃႈ ဢမ်ႇမေႃၼႆၼေႃႈ။ သင်ဝႃႈ ႁူႉတႄႉၵေႃႈ လၢတ်ႈၵႂႃႇယဝ်ႉၼႆၼေႃႈ ဢမ်ႇဝႃႈတေပဵၼ်ၵႂၢမ်းထႆး ဢမ်ႇဝႃႈတေပဵၼ်ၵႂၢမ်းဢင်းၵိတ်ႉၼႆၼေႃႈ ၵူၺ်းၵႂၢမ်းဢင်းၵိတ်ႉၼႆႉၵေႃႈ မၼ်းၵေႃႈဢမ်ႇငၢႆႈမိူၼ်ၵၼ်ၶႃႈ။ ၵူၺ်းဝူၼ်ႉဝႃႈ ပီႈၼွင်ႉတႆးႁဝ်းၶႃႈ လၢႆၵေႃႉလႄႈလၢႆၵူၼ်း တီႈဢၼ်ယူႇႁူင်းႁဵၼ်းၸၼ်ႉသုင်ၼႆႉၵေႃႈ တေမေႃတေႁူႉၵၼ်ယူႇၼႆၼေႃႈ ၵူၺ်းသမ်ႉဢမ်ႇပႆႇႁၼ်ၼႆၼေႃႈ ႁၼ်တေႃႇထိုင်ယၢမ်းလဵဝ်ၼႆၼေႃႈ။ တင်ႈတႄႇမိူဝ်ႈၵွၼ်ႇပူၼ်ႉမႃး ႁၼ်တေႃႇထိုင်ယၢမ်းလဵဝ်ၶႃႈ ႁဝ်းၶႃႈတေလႆႈႁၼ်ဝႃႈ ၶၢဝ်ႇတႆးႁဝ်းၶႃႈ ဢမ်ႇပႆႇမီးၽၢႆႇတၢင်ႇပရထဵတ်ႈၼႆၼေႃႈ ပဵၼ်မႃးၸိူင်ႉၼၼ်ၶႃႈ။